ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio. မႂ်ႇသုင် ပီႈၼွင်ႉၽူႈပၼ်ႁႅင်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈၶႃႈဢေႃႈ။ ၶိင်ႇၽွင်းၶၢဝ်း ၶူဝ်ႊဝိတ်ႉ-19 ၼႆႉ တႃႇတေႁႂ်ႈၶိုတ်းတၼ်းၶၢဝ်ႇငၢဝ်း လွင်ႈၵၢၼ်ဝၢၼ်ႈၵၢၼ်မိူင်း လွင်ႈၶိုပ်ႈၼႃႈ ပေႃႇလသီႇလူင်ပွင်ၸိုင်ႈ လွၵ်းလၢႆးႁႄႉၵင်ႈၸိူဝ်ႉမိူင်းလႄႈ လွၵ်းလၢႆးႁႃၵိၼ်လဵင်ႉတွင်ႉ လွင်ႈယၢပ်ႇၽိုတ်ႇၸိူဝ်းၼႆႉ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၶတ်းၸႂ်ႁဵတ်းဢွၵ်ႇလႄႈ ပိုၼ်ၽႄႈၶၢဝ်ႇငၢဝ်းၶေႃႈမုၼ်းၸိူဝ်းၼႆႉ ပၼ်ပီႈၼွင်ႉႁဝ်းၶဝ် ႁႂ်ႈၶိုတ်းတၼ်းၶၢဝ်းယၢမ်းယူႇၶႃႈဢေႃႈ။ ၼင်ႇႁိုဝ်တေဢမ်ႇလူတ်းႁၢမ်းၶၢဝ်ႇငၢဝ်းၸိူဝ်းၼႆႉ ၶဝ်ႈတူၺ်းလႆႈတီႈ YouTube ယဝ်ႉၵေႃႈ တႅမ်ႈႁႃ SHAN NEWS News Shan News ပေႃးဝႃႈၶဝ်ႈႁႃတူဝ်လိၵ်ႈဢၼ်ၼႆႉၼႆ တေလႆႈႁၼ်ၶၢဝ်ႇငၢဝ်းၸိူဝ်းၼႆႉၶႃႈဢေႃႈ။ ယႃႇလိုမ်းၼဵၵ်းပၼ် Subscribe လႄႈ ႁၢင်ႈႁိင်ႇၼၼ်ႉသေၵမ်းၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈ။ ထူပ်းၵၼ်မိူဝ်ႈၼႆႉၶႃႈ ပဵၼ်ဝၼ်းဢင်းၵၢၼ်း ဝၼ်းထီႉ 19 လိူၼ်ထူၼ်ႈ 5 ပီ 2020 ၶၢဝ်ႇသၢႆမွၵ်ႇႁွမ် ယူႇတီႈႁွင်ႈၵၢၼ် သျၢၼ်းရေႇတီႇဢူဝ်ႇ ဢွၼ်ႇလၢႆးသေ ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇငၢဝ်းယဝ်ႉ ၼင်ႇႁိုဝ်ၵူႈၵေႃႉတေလႆႈႁပ်ႉႁူႉၶၢဝ်ႇငၢဝ်း ၶိုတ်းတၼ်းၵူႈမိူဝ်ႈဝၼ်းၼၼ်ႉ ယွၼ်းႁႂ်ႈပီႈၼွင်ႉၶႃႈ သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ မိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇ တီႈတေမႃးပိုၼ်ၽၢဝ်ႇပၼ်ပီႈၼွင်ႉႁဝ်းၶႃႈ။ ၶႄႇသၢမ်ၵေႃႉ ၺႃးတၢမ်ႇတၢႆ ယွၼ်ႉၸူၼ်ႁၢၼ်ႉၶမ်း ၶႃႈႁႅမ်ၸဝ်ႈၶွင် ၼႂ်းၼႃႈလိၼ်ၽွင်းငမ်းတူဝ်ၵဝ်ႇဝႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 5 ပီ 2020 ၼၼ်ႉ ၵူၼ်းမိူင်းၶႄႇသၢမ်ၵေႃႉ ၶဝ်ႈၸူၼ်ႁၢၼ်ႉၶၢႆၶမ်း တီႈၸႄႈဝဵင်းၼမ်ႉတိုၵ်း ၼႃႈလိၼ်ၽွင်းငမ်းတူဝ်ၵဝ်ႇဝႃႈ ၸိုင်ႈတႆးပွတ်းဢွၵ်ႇၶူင်း လိူဝ်သေၸူၼ်ႁိမ်ဢဝ်ၶမ်းယဝ်ႉ ၶႃႈႁႅမ်ပႃး ၸဝ်ႈၶွင်ႁၢၼ်ႉၶၢႆၶမ်းထႅင်ႈသေ ယူႇတီႈၸဝ်ႈၼႃႈတီႈဝႃႉ တႅပ်းတတ်းပၼ်တူတ်ႈတၢမ်ႇတၢႆ ၽူႈပူၼ်ႉပႅၼ်သၢမ်ၵေႃႉ ၸွမ်းၼင်ႇပၵ်းပိူင်မၢႆမီႈ ၼႂ်းပိုၼ်ႉတီႈမီးၼၼ်ႉဝႃႈၼႆ။ ၾဵတ်ႉပုၵ်ႉၶွင် ဢူးငီႇလၢၼ်း ၽူႈမီးပုၼ်ႈၽွၼ်း ၼင်ႈလုမ်းၵပ်းသၢၼ်ဝႃႉ UWSA တႅမ်ႈတၢင်ႇဝႆႉဝႃႈ မိူဝ်ႈဝၼ်းထီႉ 3 ၼၼ်ႉ တီႉလႆႈၵူၼ်းပူၼ်ႉပႅၼ်ၸၢဝ်းၶႄႇသွင်ၵေႃႉ၊ ထိုင်မႃးဝၼ်းထီႉ 5 တီႉလႆႈထႅင်ႈၼိုင်ႈၵေႃႉဝႃႈၼႆ။ ထိုင်မႃးဝၼ်းထီႉ 14 လိူၼ်ထူၼ်ႈ 5 ပီ 2020 ၼၼ်ႉ လႆႈထဵတ်ႈထၢမ်တင်းသၢမ်ၵေႃႉသေ ၸင်ႇပွင်ႇၵႂၢမ်းတႅပ်းတတ်းပၼ် တူတ်ႈတၢမ်ႇတၢႆတင်းသၢမ်ၵေႃႉ။ ၸၢဝ်းၶႄႇသၢမ်ၵေႃႉၼၼ်ႉ ယွၼ်ႉဝႃႈပဵၼ်ၵူၼ်းမိူင်းၶႄႇသေ ၶဝ်ႈမႃးႁဵတ်းၵၢၼ်ၼႂ်းၼႃႈလိၼ်ၽွင်းငမ်းတူဝ်ၵဝ်ႇဝႃႉ ၵူၺ်းဢမ်ႇၵႃး ပဵၼ်ၵူၼ်းပူၼ်ႉပႅၼ်ပၵ်းပိူင်မၢႆမီႈၼႂ်းပိုၼ်ႉတီႈ ၵွပ်ႈၼႆလႄႈ ၸင်ႇလႆႈပၼ်တူတ်ႈတၢမ်ႇ ၸွမ်းၼင်ႇပၵ်းပိူင်မၢႆမီႈမီးၼၼ်ႉဝႃႈၼႆ။ ၵူၼ်းပူၼ်ႉပႅၼ်ႁဵတ်းၽိတ်းသၢမ်ၵေႃႉၼၼ်ႉ ၸဝ်ႈၼႃႈတီႈ ဢဝ်ပၼ်ႇလဵပ်ႈဝဵင်းၼိုင်ႈႁွပ်ႈသေ ၸင်ႇဢဝ်ၵႂႃႇယိုဝ်းတၢႆ တီႈၵွင်းၶႃႈႁႅမ်ၵူၼ်း တေႃႇၼႃႈၵူၼ်းမိူင်းတင်းလၢႆဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ၼင်ႇႁိုဝ်ၵူႈၵေႃႉတေႁပ်ႉႁူႉၶၢဝ်ႇငၢဝ်းၶိုတ်းတၼ်းၵူႈမိူဝ်ႈဝၼ်းၼၼ်ႉၼႆ ယွၼ်းႁႂ်ႈပီႈၼွင်ႉၶႃႈ သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio.